မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 24 မႂ်ႇသုင်ၼႂ်းဝၼ်းထီႉ 24 5 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇတႆးလွတ်ႈလႅဝ်း ဢွၵ်ႇမႃးသပ်းလႅင်းၼႄ လွင်ႈဢၼ် SSPP ဢိၼ်ႇၾူဝ်ႇၶဝ် လႆႈတႅမ်ႈတၢင်ႇလႄႈ ပၼ် ၼၢင်းၵႃလီႇ မႄႈမွၵ်ႇယႃႈၼၼ်ႉ ဢွၵ်ႇမႃးလၢတ်ႈၶၢဝ်ႇၼၼ်ႉၶႃႈၼေႃႈ။ ၶႃႈၵေႃႈတေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇ။ လွင်ႈၼႆႉ ဢမ်ႇၸႂ်ႈတၢင်းၽိတ်း RCSS ၶႃႈၼႃႇ။ လွင်ႈၼႆႉ ဢမ်ႇၸႂ်ႈတၢင်းၽိတ်း RCSS လႄႈ ဢၼ် RCSS ဢွၵ်ႇမႃး ၵႄႈတၢင်ၵေႃႉသိုၵ်းၵေႃႉႁၢၼ် RCSS ၼၼ်ႉၼႆႉ ဢမ်ႇၸႂ်ႈတၢင်းၽိတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇလႆႈႁပ်ႉလွင်ႈပဵၼ်ထမ်းလႄႈ ဢမ်ႇလႆႈႁပ်ႉလွင်ႈတၢင်း ဢၼ်တႄႉ ဢၼ်ၸႂ်ႈတႄႉလႄႈ ၸင်ႇၵွႆႈဢွၵ်ႇမႃးတေႃႇတွပ်ႇၶိုၼ်းၵူၺ်းၼႆၶႃႈၼေႃႈ။ ၵေႃႉႁၢၼ် RCSS/SSA ဢမ်ႇလႆႈၶဝ်ႈႁူမ်ႈၸွမ်း SSPP ၼင်ႇၶၢဝ်ႇ SSPP ဢိၼ်ႇၾူဝ်ႇ ဢွၵ်ႇၶၢဝ်ႇဝႆႉ။ ဢိင်ၼိူဝ်ႁွင်ႈၵၢၼ်ၶၢဝ်ႇ ပႃႇတီႇမႂ်ႇသုင်ၸိုင်ႈတႆး SSPP ဢိၼ်ႇၾူဝ်ႇ ဢွၵ်ႇၶၢဝ်ႇဝႆႉဝႃႈ တႄႇၼႂ်းႁူဝ်ပီ 2025 မႃး ထိုင်လိူၼ်ထီႉ 3 ပီ 2025 ၼႆႉ မီးၵေႃႉသိုၵ်းၵေႃႉႁၢၼ် လိူၼ်ထီႉ 4 ပီ 2025 ၼႆႉ မီးၵေႃႉသိုၵ်းၵေႃႉႁၢၼ် RCSS/SSA ႁႅင်းၵူၼ်း ၸမ် 100 ၵေႃႉ ၵႂႃႇႁူမ်ႈႁွမ်းၼႂ်း SSPP ၼႆၼၼ်ႉ။ လွင်ႈၼႆႉ ဢမ်ႇၸႂ်ႈၶၢဝ်ႇလွင်ႈတႄႉလႄႈ ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ တိုၼ်းတင်ႈၸႂ်ၶႂ်ႈသၢင်ႈၶၢဝ်ႇမႃးႁင်းၵူၺ်းယူႇယဝ်ႉ။ ၵပ်းၵၢႆႇလူၺ်ႈလွင်ႈၼႆႉသေ ယွၼ်ႉမီးသင်ႇၶႃႇၸဝ်ႈ ပေႃႈမႄႈၵူၼ်းမိူင်း ဢိၵ်ႇၵေႃႉသိုၵ်းၵေႃႉႁၢၼ် ၵေႃႉသိုၵ်းၵေႃႉႁၢၼ် ၼႂ်းပိုၼ်ႉတီႈ ထၢမ်လွင်ႈတၢင်းပိူင်ပဵၼ်တႄႉ မႃးတီႈတင်းၼမ် တင်းၼမ်လႄႈ ယူႇတီႈၵေႃႉသိုၵ်း ၵေႃႉသိုဝ်ႇၶၢဝ်ႇတႆးလွတ်ႈလႅဝ်းႁဝ်းၶႃႈ ၸင်ႇလႆႈၶိုၼ်း ၵပ်းသၢၼ်ထိုင်ပႃႈၼိူဝ်သေ ၸင်ႇလႆႈႁူႉဝႃႈ ၶၢဝ်ႇဢၼ် SSPP ဢိၼ်ႇၾူဝ်ႇ ဢွၵ်ႇၵႂႃႇၼၼ်ႉ ဢမ်ႇၸႂ်ႈလွင်ႈတႄႉလႄႈ တင်ႈၸႂ်ဢဝ်ၼမ်ႉတွၼ်း ၼိူဝ်ၵၢၼ်သိုဝ်ႇၵူၺ်းၼႆယူႇယဝ်ႉ။ ယူႇတီႈၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA ၸဝ်ႈၼိုင်ႈ လႆႈသပ်းလႅင်းလၢတ်ႈၼႄဝႃႈ လႆႈသပ်းလႅင်းလၢတ်ႈၼႄဝႃႈ လွင်ႈဝႃႈ ၵူၼ်းသိုၵ်း RCSS ႁဝ်းၵႂႃႇၶဝ်ႈႁူမ်ႈၶဝ်ၼၼ်ႉ ဢမ်ႇမီး။ လွင်ႈၼႆႉမၼ်းဢမ်ႇၸႂ်ႈလွင်ႈတႄႉၶႃႈ။ မၼ်းပဵၼ်သိုၵ်း 5 ပီ ဢၼ်ၵိုတ်းလိုဝ်ႈႁိုင်ယဝ်ႉ။ မၢင်ၵေႃႉ လိုဝ်ႈပေႃးမိူဝ်းယူႇႁိူၼ်းသေ ၽၢႆႇဢုပ်ႉပိူင်ႇ SSPP ၶဝ်ႁူႉလႄႈ လႆႈၶိုၼ်းႁွင်ႉ ၶဝ်ႈယူႇၼႂ်းၸုမ်းၶဝ် ၸိူင်ႉၼၼ်ၵူၺ်း လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈထႅင်ႈဝႃႈ တၢင်းႁၼ်ၶႃႈတႄႉ ယူႇတီႈမုၵ်ႉၸုမ်း RCSS/SSA ႁဝ်းၶႃႈ ၸီႉသင်ႇထိုင်ၽူႈၵွၼ်းတပ်ႉ ၵူႈတပ်ႉတပ်ႉ ႁႂ်ႈၵိုတ်းတိုၵ်းတေႃႇ SSPP ၼႂ်းၶၢဝ်းတၢင်း 10 ဝၼ်း။ သင်ဝႃႈ ဢုပ်ႇဢူဝ်းတူၵ်းလူင်းၵၼ်လႆႈၼႆ ၸၢင်ႈယိုတ်ႈၶၢဝ်းယၢမ်းၵၢၼ်ၵိုတ်းတိုၵ်းၵႂႃႇထႅင်ႈ ပဵၼ်ၶၵ်ႉပဵၼ်တွင်ႈယူႇ။ ၼႂ်းၵႄႈၼႆႉသမ်ႉ လႆႈႁၼ်ၶၢဝ်ႇ SSPP ဢိၼ်ႇၾူဝ်ႇ ဢွၵ်ႇၶၢဝ်ႇၵႂႃႇဝႃႈ ၵေႃႉႁၢၼ် RCSS/SSA ၵႂႃႇၶဝ်ႈႁူမ်ႈႁွမ်းၶဝ် ဝႃႈၼႆ။ လွင်ႈၼႆႉ ၵွပ်ႈဢမ်ႇၸႂ်ႈလွင်ႈတႄႉလႄႈ ပဵၼ်ၶၢဝ်ႇဢၼ်သၢင်ႈမႃးႁင်းၵူၺ်း လႆႈႁၼ်ၼင်ႇၼႆ ၸႂ်ဢမ်ႇလီၸွမ်းတႄႉတႄႉ မၼ်းၸဝ်ႈလၢတ်ႈၼင်ႇၼႆ။ မိူဝ်ႈၼႂ်းဝၼ်းထီႉ 14 5 လိူၼ် ပီ 2025 ယူႇတီႈမုၵ်ႉၸုမ်း RCSS/SSA လႆႈဢွၵ်ႇလိၵ်ႈ ဢၼ်ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် ၽူႈပွင်ၵၢၼ်သိုၵ်းလူင် လူင်းလၢႆးမိုဝ်းၼၼ်ႉသေ ၸီႉသင်ႇထိုင်ၽူႈၵွၼ်းတပ်ႉ ၵူႈတပ်ႉတပ်ႉ ႁႂ်ႈၵိုတ်းတိုၵ်းၸူး SSPP တႄႇဢဝ်ၼႂ်းဝၼ်းထီႉ 16 5 လိူၼ် ပီ 2025 တေႃႇထိုင်ဝၼ်းထီႉ 25 5 လိူၼ် ပီ 2025 ၶၢဝ်းတၢင်း 10 ဝၼ်း ႁႂ်ႈ ၵူႈတပ်ႉ ႁဵတ်းၸွမ်းၶေႃႈၸီႉသင်ႇ တဵမ်ထူၼ်ႈလႄႈ သူင်ႇၽိုၼ်လိၵ်ႈ မိူၼ် TSSPP ပႃးယူႇယဝ်ႉ။ ၼႂ်းၽိုၼ်လိၵ်ႈၸီႉသင်ႇ ပႅၵ်ႉထီႉသွင်ၼၼ်ႉ ပႃးဝႆႉဝႃႈ ၵျၢမ်ႇမႃႇၸိုင်ႈတႆးၼႆႉ မၼ်းႁၢင်ႈႁၢႆႉလူႉလႅဝ်ယဝ်ႉ။ ပေႃးတႆးဢမ်ႇဢုပ်ႇၵၼ် တိူင်ႇပၢင်ႇၵၼ်ၼႆၸိုင် ပုၼ်ႈတႃႇမိူဝ်းၼႃႈၼၼ်ႉ ၵူၼ်းမိူင်းတႆးႁဝ်း တေလႆႈၶၢမ်ႇတၢမ်ႇၶၢဝ်းယၢဝ်း လႄႈ သင်ဝႃႈ ဝၼ်းလုၵ်ႉၽိုၼ်ႉ ၶွပ်ႈၶူပ်ႇ 67 ပီၼႆႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ႁဝ်း ၸင်ႇမီးၽႅၼ်ႁူပ်ႉထူပ်းၵူၼ်းမိူင်း လႄႈ ၸုမ်းယိပ်းၵွင်ႈၵၢင်ႇသွင်ၸုမ်း ၵေႃႈႁႂ်ႈလႆႈဢုပ်ႇၵၼ်ၼၼ်ႉယူႇယဝ်ႉ။ ပႃးဝႆႉၼင်ႇၼႆ။ ဝၢႆးၼၼ်ႉၵေႃႈ မိူဝ်ႈၼႂ်းဝၼ်းထီႉ 17၊ 5 လိူၼ် ပီ 2025 ၽၢႆႇ SSPP ၵေႃႈ လႆႈၶိုၼ်းဢွၵ်ႇလိၵ်ႈဝႃႈ ႁႂ်ႈပဵၼ်လွင်ႈႁပ်ႉတွၼ်ႈၶိုၼ်း ႁွင်ႈၵၢၼ်ၽၢႆႇၵႅတ်ႇၶႄ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ဢွၵ်ႇလိၵ်ႈၸီႉသင်ႇလူင်းထိုင် ၽူႈဢွၼ်ႁူဝ် ၽူႈၵွၼ်းတပ်ႉ ႁႂ်ႈၵိုတ်းတိုၵ်းၸူး SSPP ၼႆလႄႈ ၽၢႆႇငဝ်ႈငုၼ်း SSPP ႁဝ်းၵေႃႈ ၸင်ႇလႆႈဢွၵ်ႇလိၵ်ႈၸီႉသင်ႇလူင်းထိုင် တီႈတပ်ႉ SSPP ႁဝ်း လွင်ႈတေဢမ်ႇလႆႈၽႅၼ်ၵၢၼ်ၸတ်းယိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆးမႃးယူႇယဝ်ႉ ဝႃႈၼႆသေတႃႉ ၼႂ်းၽိုၼ်လိၵ်ႈၼၼ်ႉ ၽၢႆႇ SSPP ၶဝ် ထွၼ်ၸိုဝ်ႈ SSA ဢွၵ်ႇတီႈ RCSS ၼၼ်ႉ လုမ်းလုမ်းယူႇၼႆယဝ်ႉ။ တႆးလွတ်ႈလႅဝ်း ပဵၼ်ၸိူင်ႉႁိုဝ်ၶႃႈ ဢၼ်ၶႃႈလႆႈဢွၵ်ႇၶၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ 23 လႄႈ ဝၼ်းထီႉ 22 တေပဵၼ်ၶၢဝ်ႇပွတ်းတၢင်း ၾဵတ်ႉပုၵ်ႉ ၶၢဝ်ႇၸၢႆးဝၼ်းၼၼ်ႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶိုၼ်းမႃးတူၺ်းၼႆ လွင်ႈၽွမ်ႉႁူမ်ႈၼၼ်ႉ ၽႂ်တိုၼ်းတေဢမ်ႇၶႂ်ႈလႆႈၶႃႈၼႃႇ၊ ပိူၼ်ႈတိုၼ်းၶႂ်ႈလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈၼၼ်ႉ ဢမ်ႇၸႂ်ႈဝႃႈ ၶႂ်ႈသႄႉၼႄးၼႂ်းၽၢႆႇဝူင်ႈၵၢင်၊ ၵူၺ်းၵႃႈ ၼႂ်းတပ်ႉၸုမ်း SSPP ၼၼ်ႉ တိုၼ်းဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ၊ တိုၼ်းဢမ်ႇၶႂ်ႈႁဵတ်းၸွမ်းလွင်ႈၵၢၼ်သၢင်ႈငမ်းယဵၼ်၊ တိုၼ်းဢမ်ႇၶႂ်ႈႁဵတ်းၸွမ်းၼင်ႇၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ သင်ႇၶႃႇၸဝ်ႈၶဝ်ၼၼ်ႉလႃးလႃး။ ၵွပ်ႈပိူဝ်ႈၼၼ်လႄႈ ပေႃးၶဝ်ၶႂ်ႈႁဵတ်းၼႆ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၵေႃႈ တိုၵ်ႉၵႂႃႇတႅမ်ႈတၢင်ႇ လႃႇဝႃႈ ႁင်းၸဝ်ႈယွတ်ႈသိုၵ်း ၸိူင်ႉၼၼ်ၸိူင်ႉၼႆ ၼႂ်းၶျွင်ႈတိၵ်ႉတွၵ်ႉၶွင်မၼ်းၵေႃႈ မီးဝႆႉတင်းၼမ် လႄႈ ၼႂ်းၾဵတ်ႉပုၵ်ႉၶွင်မၼ်းၵေႃႈ မီးဝႆႉတင်းၼမ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၽၢႆႇ SSPP ၶဝ်ႁႄႉႁၢမ်ႈလႄႈ ႁဵတ်းၸွမ်းၶေႃႈၸီႉသင်ႇၼၼ်ႉ မီးတီႈလႂ်ၼႆ ဢၼ်ၼႆႉ ၶႃႈႁဝ်းၵေႃႈ ၶႂ်ႈႁူႉၶႂ်ႈႁၼ်ၸွမ်း လွင်ႈတႄႉပဵၼ်တႄႉၼၼ်ႉယူႇၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢွၵ်ႇမႃးတႅမ်ႈတၢင်ႇၸိူဝ်းၼႆႉ ၽၢႆႇၶၢဝ်ႇ SSPP ဢမ်ႇႁူႉၸွမ်း ဢမ်ႇႁၼ်ၸွမ်း ဝႃႈၼၼ် မၼ်းပဵၼ်ၵႂၢမ်းလႆႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁူႉၸွမ်း ၶဝ်ႁၼ်ၸွမ်း ၵူႈလွင်ႈလွင်ႈၼၼ်ႉၼႆႉ ၶႃႈႁဝ်းတိုၼ်းႁၼ်ထိုင်ဝႃႈ ဢၼ်တီႈ မိူၼ်ၸိူင်ႉၼင်ႇ ၸဝ်ႈသူႉၼႆႉတႄႉ မၼ်းပဵၼ်မၢၵ်ႇပေႃႇလုင်းပိူၼ်ႈၵူၺ်းၶႃႈ။ မိူဝ်ႈလဵဝ်ၼႆႉ မၢၵ်ႇပေႃႇလုင်းလုၵ်ႈၼႆႉၼႆႉ မၼ်းလူမ်းမၼ်းတေဢူၼ်ႈဢဝ်ၶႃႈၼႃႇ။ သင်ဝႃႈလူမ်းမၼ်းဢူၼ်ႈၵႂႃႇယဝ်ႉ ပိတ်ႉဢမ်ႇလႆႈယဝ်ႉ ပေႃးၼႆၸိုင် ပိူၼ်ႈတေၵဵပ်းပႅတ်ႈၵူၺ်း။ ဢၼ်ၼႆႉၶႃႈၼႃႇ ယႃႇပေမႆႈၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်ၽူႈယႂ်ႇၵူၼ်းလူင် မိူၼ်ၸိူင်ႉၼင်ႇ မီးဢႃႇၼႃႇၼႂ်းဝၼ်းမိူဝ်ႈၼႆႉ ပွတ်းၸႄႈတွၼ်ႈမိူင်းၵိုင်ၼႆႉ တေမီးၶိင်းသႅင်ဝႃႉ လႄႈ လုၵ်ႈၸၢႆး လုၵ်ႈၵဵပ်းမၼ်း ဢၢႆႈသင်ၵေႃႈ ဢၢႆႈမၢဝ်းၼႆႉၶႃႈၼေႃႈ။ ဢၢႆႈမၢဝ်းၼႆႉ ပဵၼ်ၽၢႆႇယိပ်းၸုမ်းသိုၵ်း ၼူၺ်ႇၶွမ်ႇမၢၼ်ႇတူဝ်ႇ ႁိုဝ် ၼူၺ်ႇမႅၼ်ႈပိုၼ်ၶဝ်ၼၼ်ႉၼႆၶႃႈ။ ယဝ်ႉတီႈဢၢႆႈမၢဝ်းၼႆႉၶႃႈ ၼႂ်းမုၵ်ႉၸုမ်း SSPP ၶဝ်ၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၢႆႈမၢဝ်းၼႆႉသမ်ႉ ပဵၼ်ဝႃႉၸႅတ်ႈၸႅတ်ႈၶႃႈ၊ ပဵၼ်လုၵ်ႈၵဵပ်းၶိင်းသႅင်ဝႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ဢၼ်တပ်ႉၸုမ်း 798 ၼႆႉၵေႃႈ သမ်ႉပဵၼ်တပ်ႉၸုမ်းၶိင်းသႅင်ဝႃႉၼႆၶႃႈ။ လွင်ႈၼႆႉတႄႉ SSPP ၶဝ်တိုၼ်းဢမ်ႇမီးၶေႃႈၸီႉသင်ႇ ႁႄႉႁၢမ်ႈၵၼ်လႆႈယဝ်ႉ။ ပေႃးပဵၼ်ၵူၼ်းလူင်တႆး ဢၼ်ပဵၼ်ၼိူဝ်ႉလိူတ်ႈတႆးၸႅတ်ႈၸၢင်ႇၼၼ်ႉၼႆၸိုင် တိုၼ်းဢမ်ႇမီးဝၼ်းတႃႇတေၶဝ်ႈႁူမ်ႈႁွမ်းၸွမ်းတပ်ႉၸုမ်း RCSS လႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးဢၼ်ပဵၼ်တႆးၸႅတ်ႈ တေယွမ်းၶၢမ်ႇၵူမ်ႈႁူဝ်ပၼ်ပိူၼ်ႈယဵပ်ႇ ၸူမ်လိၼ်ယူႇၼႂ်းဝၼ်းမိူဝ်ႈၼႆႉ ပေႃးၼႆၸိုင် တေႁဵတ်းႁိုဝ်ၵေႃႈယဝ်ႉ ႁဵတ်းႁႃၵေႃႈယဝ်ႉ ၼႃႇ တေႁဵတ်းႁိုဝ်ၵေႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ SSPP ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈၼႆႉ ၵွပ်ႈသင်။ ၼႂ်းဝၼ်းမိူဝ်ႈၼႆႉ ဢၼ်သိုၵ်းၵူဝ်းၵၢင်ႉ ၵိုတ်းတိုၵ်းတင်း SSPP ၼၼ်ႉ ၵွပ်ႈသင်။ ၵူဝ် SSPP လႄႈ RCSS ႁူမ်ႈၵၼ်လႄႈ ပိူၼ်ႈၵိုတ်းတိုၵ်းပၼ်ၶဝ်ဝႆႉ။ ဢၼ်ပိူၼ်ႈၵိုတ်းတိုၵ်းၼႆႉ ဢမ်ႇၸႂ်ႈဝႃႈ ပိူၼ်ႈၽိုတ်ႉႁိမ်ၼႃႈတီႈ SSPP ၼႃႇ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၽိုတ်ႉႁိမ်မႃးတီႈၶႃႈ ၼႂ်းၸႄႈဝဵင်းမိူင်းယႆၵေႃႈ မိူဝ်ႈလဵဝ်ၼႆႉ မီးလၢႆၸုမ်းၶႃႈလႃႈ။ SSPP ၵေႃႈမီး၊ ၵူဝ်းၵၢင်ႉၵေႃႈမီး၊ ဝႃႉမီးသွင်ပွတ်းသွင်တွၼ်ႈ၊ ယဝ်ႉၵေႃႈမီးမၢၼ်ႈ ဢၼ်ၼႆႉၶႃႈ မီးလၢႆၸုမ်းၶႃႈ။ ၵမ်းၼႆႉ ဝႃႉ UWSA သိုၵ်း SSPP မၢၼ်ႈၼႃႈၵမ်ႇ MNDAA မီးဝႆႉသီႇၸုမ်း။ ၵူၺ်းၵႃႈ ဢၼ်ဢွၵ်ႇၶၢဝ်ႇဝႆႉဝႃႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းမိူင်းယႆ တီႈၼိုင်ႈယဝ်ႉတီႈၼိုင်ႈ ပဵၼ်တီႈၼၼ်ႈယဝ်ႉတီႈၼႆႈ ဢၼ်ဝႃႈၼၼ်ႉ ပဵၼ်လွင်ႈလွၵ်ႇဝႃႉၽၢမ်းတႃပေႃႈမႄႈပီႈၼွင်ႉၵူၼ်းမိူင်း တႃႇတေလႆႈလွၵ်ႇၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇၵႃႈၼၼ်ႉၵူၺ်း ၵႂႃႇဝၼ်းဝၼ်းၵူၺ်း။ ဢၼ်ယူႇၼႂ်းၸႄႈဝဵင်းမိူင်းယႆၼႆႉ ၵမ်ႈပႃႈၼမ် တေပဵၼ်သိုၵ်းဝႃႉ သႂ်ႇသိူဝ်ႈၶူဝ်းသိုၵ်း SSPP သေ ယူႇႁူမ်ႈႁွမ်းၸွမ်းၵၼ် ႁဵတ်းၸိူင်ႉၼၼ်ႁေ ဢဝ်ၸိုဝ်ႈသဵင် SSPP ၼၼ်ႉဢွၵ်ႇၵူၺ်း။ ၵူၺ်းၵႃႈဝႃႈ ဢၼ်ၵႂႃႇၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ ပေႃးၵူၼ်းမိူင်းၸၢင်ႈၵၼ်ဝၼ်းၼိုင်ႈ 10,000 သိုၵ်းၶူဝ်းၶဵဝ် SSPP ၼၼ်ႉ တေႁႂ်ႈၸႂ်ႉၸဝ်ႈႁိူၼ်း ဢၼ်ၵႂႃႇၸွႆႈၵၢၼ်ၼၼ်ႉ ၸၢႆႇပၼ်ၼိုင်ႈၵေႃႉ ဝၼ်းလႂ် 20,000 ဢၼ်ၼႆႉၶႃႈၼႃႇ။ ၵမ်းၼႆႉ ၵဝ်ၶႃႈတေဢွၵ်ႇမႃးလၢတ်ႈၸိူင်ႉႁိုဝ်ၵေႃႈယဝ်ႉ ၼႂ်းဝၼ်းမိူဝ်ႈၼႆႉတႄႉ ၽႂ်ၶႂ်ႈဝႃႈၸိူင်ႉႁိုဝ်ၵေႃႈဝႃႈ၊ ၽႂ်ၶႂ်ႈၵဝ်းၸိူင်ႉႁိုဝ်ၵေႃႈၵဝ်း။ ၵဝ်ၶႃႈတႄႉ တိုၼ်းလၢတ်ႈဝႃႈ ၼႂ်းၽၢႆႇ SSPP ၼၼ်ႉ တိုၼ်းဢမ်ႇမီးၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းသင်။ ၼႂ်းဝၼ်းမိူဝ်ႈၼႆႉ ၽၢႆႇၶၢဝ်ႇ SSPP ၼၼ်ႉ ပဵၼ်ၽႂ်ၵုမ်းၵမ်ဝႆႉ၊ ပဵၼ်ဢၢႆႈၽူင်းႁၢၼ် သရေႃးမေႃႇတေႃႇႁိုဝ် ဢမ်ႇၼၼ် ထႅင်ႈ မီးထႅင်ႈ ၸိုဝ်ႈၼိုင်ႈဝႃႈ ဢၼ်ၼႆႉ ၵဝ်ၶႃႈတိုၵ်ႉထတ်းတူၺ်းယူႇ ၸႂ်ႈတႄႉႁိုဝ် ဢမ်ႇၸႂ်ႈတႄႉ။ ၵူၺ်းၵႃႈ ဢၼ်တီႈ ၶႃႈႁဝ်းလႆႈႁၼ်ပူၼ်ႉမႃးတႄႉ သဵင်ၵႂၢမ်းလၢတ်ႈတႄႉ ၸႂ်ႈၵမ်းသိုဝ်ႈၶႃႈ။ ၵူၺ်းၵႃႈ လွင်ႈၼႆႉ ၵဝ်ၶႃႈပႆႇႁူႉတႅတ်ႈတေႃးလႄႈ ၵဝ်ၶႃႈတေဢမ်ႇဢဝ်ၸိုဝ်ႈဢွၵ်ႇမႃးလၢတ်ႈ ၵူၼ်းၽူႈပၵ်းၵၢတ်ႇၶၢဝ်ႇ ၼႂ်းမုၵ်ႉၸုမ်း SSPP ဢၼ်ပဵၼ် SSPP ဢိၼ်ႇၾူဝ်ႇ ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ယၢမ်ႈႁူပ်ႉထူပ်းဢုပ်ႇဢူဝ်းၵၼ် မိူဝ်ႈဢွၼ်တၢင်းၵေႃႈ ယၢမ်ႈမႃးလဵၼ်ႈၵေႃႉၵၼ်တင်းသိုၵ်းၶူဝ်းလၢႆးႁေ ယူႇဝႆႉၼႂ်းၼႃႈတီႈသိုၵ်းၶူဝ်းလၢႆး ၵူၺ်းၵႃႈ လႆႈၽၢတ်ႇဢွၵ်ႇၵႂႃႇ ၵွပ်ႈပိူဝ်ႈဝႃႈ လႆႈၵႂႃႇၵိၼ်ၼမ်ႉသဵတ်ႈ လႆႈၵႂႃႇၵိၼ်ၼမ်ႉသဵတ်ႈၸႃႇၼၼ်ႉၼႃႇၼေႃႈ၊ လႆႈၵႂႃႇၵိၼ်ၼမ်ႉသဵတ်ႈၸႃႇ ငိုၼ်းတူၵ်းတွင်ႉၵႂႃႇပႅတ်ႈဢိတ်းၼိုင်ႈႁေ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ် တႃႇတေႁၼ်ဝႃႈ ငိုၼ်းဢၼ်ဝႃႈၼႆႉ မၼ်းႁဵတ်းလႆႈၵူႈလွင်ႈၶႃႈၼႃႇ။ မၼ်းႁဵတ်းလႆႈၵူႈလွင်ႈ။ ၵွပ်ႈပိူဝ်ႈၼၼ်လႄႈ ႁဵတ်းလႆႈၵူႈလွင်ႈ ဢၼ်ဝႃႈၼၼ်ႉ ၵူၼ်းဢၼ်မေႃပႅတ်ႉမေႃလႅၼ် လႄႈ ဢၼ်မေႃသႂ်ႇႁၢႆႉပၢႆႉသီၼၼ်ႉ တေယူႇဝႆႉၼႂ်းၸုမ်းၶၢဝ်ႇ SSPP ၵမ်းသိုဝ်ႈ ဢၼ်ၼႆႉ လႆႈႁၼ်တႅတ်ႈတႅင်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၵူၼ်းၼႂ်းၸုမ်း SSPP မိူၼ်ၸိူင်ႉၼင်ႇ ႁူဝ်ပဝ်ႈၼႃႇယၵလူင်ၶဝ်ၼၼ်ႉ ၸၼ်ဢဝ်ဢၢႆႈထဝ်ႈႁူဝ်ႁွၵ်ႈ ဢၢႆႈၶဵဝ်ႈပွမ်ၼၼ်ႉၼႃႇ ဢၢႆႈလုၵ်ႈၶိုင်ႈမၢၼ်ႈ ဢၢႆႈလုၵ်ႈမီးပေႃႈ ဢၢႆႈၵျေႃႇၸိင်ႇ ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လုၵ်ႈၶိုင်ႈ ပဵၼ်လုၵ်ႈၵၢင်လၢႆးၼၼ်ႉၶႃႈၼႃႇ။ ၵွပ်ႈပိူဝ်ႈလုၵ်ႈၵၢင်လၢႆး ဢဝ်မႃးႁဵတ်းၽူႈဢွၼ်ႁူဝ် တေႁိုဝ်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈဢဝ်မၼ်းႁဵတ်းၼႃႇယၵလူင် ၼႂ်းမုၵ်ႉၸုမ်း SSPP ၼႂ်းဝၼ်းမိူဝ်ႈၼႆႉ။ လွင်ႈတႄႉၼၼ်ႉ မၼ်းတိုၼ်းဢမ်ႇႁတ်းလၢတ်ႈ။ ယဝ်ႉၵေႃႈ ဢၼ်လႆႈႁပ်ႉၶေႃႈၸီႉသင်ႇ တီႈၸွမ်မိူင်းသေ ဢွၵ်ႇမႃးၼႄ ဢွၵ်ႇမႃးလၢတ်ႈယူႇ ၼႂ်းဝၼ်းမိူဝ်ႈၼႆႉ ပဵၼ်ဢၢႆႈၵျေႃႇၸိင်ႇ ႁိုဝ် ဢၢႆႈသိူဝ်ထႅတ်ႈ ဢၢႆႈလုၵ်ႈၵၢင်လၢႆးၼႆႉ ၵမ်းသိုဝ်ႈၶႃႈၼႃႇ။ ၽႂ်ၶႂ်ႈႁွင်ႉပူႇ ၽႂ်ၶႂ်ႈႁွင်ႉႁွင်ႉ ၵဝ်ၶႃႈတိုၼ်းဢမ်ႇၼပ်ႉယမ်ၶႃႈ။ ၵူၼ်းပႅတ်ႉလၢႆ ၵူၼ်းယႃႉၸိူဝ်ႉယႃႉၶိူဝ်း ၵူၼ်းၶၢႆၵိၼ်ၸိူဝ်ႉၵိၼ်ၶိူဝ်း ၵူၼ်းၶၢႆၵိၼ်ၼိူဝ်ႉလိူတ်ႈသၢႆၸႂ်တႆးႁဝ်း ၽႂ်ၶႂ်ႈႁၵ်ႉၵေႃႈႁၵ်ႉ ၵဝ်ၶႃႈတိုၼ်းဢမ်ႇႁၵ်ႉၼႃႇ။ ၽႂ်ဢမ်ႇၵႄႈၼပ်ႉႁၢၼ်ႉၸႂ် တၵ်ႉမႃးလႆႈၶႃႈ။ ၶႃႈႁဝ်းၽွမ်ႉတႃႇတေတွပ်ႇလႆႈၵူႈၵေႃႉ။ ၵွပ်ႈပိူဝ်ႈၼၼ်လႄႈ ပေႃးၵဝ်ၶႃႈၶိုၼ်းထၢမ်ၵႂႃႇၼႆ ယႃႇဢမ်ႇဢိုတ်းဢမ်ႇဢတ်းၶႃႈ။ ယႃႇပေလၢတ်ႈၵႂၢမ်း ႁႂ်ႈမၼ်းယဝ်ႉႁၢႆလၢႆၵႂႃႇၼၼ်ႉ ၵဝ်ၶႃႈဢမ်ႇၵျိူၵ်ႈ ၵဝ်ၶႃႈဢမ်ႇၸႂ်ႈလုၵ်ႈဢွၼ်ႇၼႆ ၵဝ်ၶႃႈၶႂ်ႈလၢတ်ႈသိုဝ်ႈသိုဝ်ႈၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢွၵ်ႇမႃးတႅမ်ႈတၢင်ႇၶၢဝ်ႇသင်သိင်ၸိူဝ်းၼႆႉ ၵူၼ်းတႅမ်ႈတၢင်ႇၶၢဝ်ႇလႄႈ ၵူၼ်းလၢတ်ႈၶၢဝ်ႇၸိူဝ်းၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၸိူင်ႉႁိုဝ်ၶႃႈလႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းလူဝ်ႇလႆႈမီးၸႂ်သိုဝ်ႈယူဝ်း၊ ႁဝ်းလူဝ်ႇလႆႈမီးၸႂ်ၽႃႇၵၢင်ဝၢင်းၶိုင်ႈ၊ ႁဝ်းလူဝ်ႇလႆႈတူၺ်းလွင်ႈၽိတ်းလွင်ႈထုၵ်ႇ၊ ႁဝ်းလူဝ်ႇလႆႈတူၺ်းလွင်ႈဢၼ်သိုဝ်ႈၸႂ်ႁႃႉ ဢမ်ႇသိုဝ်ႈၸႂ်။ ဢၼ်ၼႆႉၶႃႈဢေႃႈ။ ၵူၼ်းပဵၼ်ၵူၼ်းဢၼ်ဢွၵ်ႇမႃးလၢတ်ႈၶၢဝ်ႇၼႆႉ ပေႃးႁူဝ်ၸႂ်တိုၵ်ႉပဵၼ်ၽႃႇ ႁူဝ်ၸႂ်ၸပ်းၽၢၵ်ႇယူႇၼၼ်ႉ ၵိၼ်ငိုၼ်းလိူၼ်ပိူၼ်ႈႁေ ၶိုၼ်းႁဵတ်းၵၢၼ်ပၼ် ၵိၼ်ငိုၼ်းလိူၼ်ႁဝ်း သမ်ႉၶိုၼ်းႁဵတ်းၵၢၼ်ပၼ်ပိူၼ်ႈၼၼ်ႉၼႆႉ မၼ်းဢမ်ႇၸႂ်ႈၶႃႈၸိူင်ႉၼၼ် ၼႃႇ။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈလႃႈႁဵတ်းၸိူင်ႉၼႆ။ ႁဝ်းၵိၼ်ငိုၼ်းလိူၼ် တူဝ်ၸဝ်ႈၵဝ်ႇ၊ ႁဝ်းၵိၼ်ၶဝ်ႈတူဝ်ၸဝ်ႈၵဝ်ႇ၊ လၢတ်ႈပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တင်းၼမ် ႁႂ်ႈပေႃးလႆႈႁူႉပွင်ႇၸႂ် ႁႂ်ႈပေႃးလႆႈႁၼ်တီႈၸႅင်ႈလႅင်း။ ၼႂ်းဝၼ်းမိူဝ်ႈၼႆႉ မိူင်းတႆးပွတ်းႁွင်ႇ ပိူၼ်ႈဢွၼ်ၵၼ်ဝၢင်းၽႅၼ် တႃႇတေဝိပ်ႇဢဝ်မိူင်းတႆးႁဝ်းၶႃႈ ႁႂ်ႈပေႃးပဵၼ်လႆႈ ၼႂ်းၼႃႈတီႈပိူၼ်ႈဢုပ်ႉပိူင်ႇၵုမ်းၵမ်ၵႂႃႇလႄႈ ယႃႇႁႂ်ႈသိုၵ်းတႆးႁဝ်း ပေႃးယူႇလႆႈၵိၼ်လႆႈၼၼ်ႉၼႆ ပီႈၼွင်ႉၶဝ်ဝူၼ်ႉတူၺ်းၶႃႈလူး။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ SSPP ဝႃႈ မိူင်းတႆးပွတ်းႁွင်ႇ ႁႂ်ႈႁဝ်းတေဢဝ်ပုၼ်ႈၽွၼ်းဢိူဝ်ႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁၵ်းဢဝ်ၼႃႈ ၸဝ်ႈသူႉလူမ်းလူင်ႁဝ်းၶႃႈၼၼ်ႉ ၸႂ်ႈႁၵ်းၸွမ်ထွင်းၶႃႈ။ ဝၼ်းမိူဝ်ႈၼႆႉ ပိူၼ်ႈႁၵ်းၼႃႈမၼ်း သႂ်ႇသွၵ်းတိၼ်ပိူၼ်ႈ ႁႂ်ႈယဵပ်ႇၵႂႃႇ ႁဵတ်းၼၼ်ၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်းၵေႃႈ ၼႃႇ လွင်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း မီးၸႂ်ဢႃႇတမႃႇၼ ၼိူဝ်ၸုမ်းၶူဝ်းၶဵဝ်ၵူႈၵေႃႉ ဢမ်ႇၸႂ်ႈ။ ၶႃႈႁဝ်းလၢတ်ႈၼႄလွင်ႈတၢင်းဢၼ်ဢွၵ်ႇမႃးတၢင်ႇၶၢဝ်ႇ ၵႅတ်းၶၢဝ်ႇပွမ်ၶၢဝ်ႇၽၢင်ၸိူဝ်းၼႆႉ ဢၼ်တီႈၵႂႃႇၶျႃႉလႅင်းလႄႈ ၵူၼ်းတင်း 96 ၵေႃႉၼႆႉ သိူဝ်ႈၶူဝ်းသိုၵ်းၶူဝ်းလၢႆး သမ်ႉဢမ်ႇလႆႈသႂ်ႇသေၵေႃႉၼႆႉ မၼ်းမီးဢၼ်လႂ်လီယုမ်ႇၶႃႈ။ မိူၼ်ၸိူင်ႉၼင်ႇ သိုၵ်းၵေႃႉႁၢၼ် SSPP ၶဝ်ႈမႃးႁူမ်ႈႁွမ်းၸွမ်းသိုၵ်းၶူဝ်းလၢႆး ၼႂ်းသီႇႁႃႈၵေႃႉႁိုဝ် ဢမ်ႇၼၼ် 10 ပၢႆၼႆႉ ႁဵတ်းသင်သႂ်ႇသိူဝ်ႈၶူဝ်းသိုၵ်းၶူဝ်းၶဵဝ် SSPP တဵမ်တူဝ်ႁေ ၶဝ်ႈမႃးၶျႃႉဝၢင်း ႁူမ်ႈႁွမ်းၸွမ်းၵၼ်လႆႈ မႃးဢုပ်ႇဢူဝ်းၵၼ်လႆႈ ဢၼ်ၼၼ်ႉလီယုၵ်ႉယွင်ႈ။ ၵူၺ်းၵႃႈ ဢၼ် SSPP ႁိုဝ် တပ်ႉၸုမ်း 798 ႁဵတ်းၼႆႉ ဢမ်ႇၸႂ်ႈၸုမ်းသိုၵ်း RCSS တီႈၶဝ်ၼႄပုင်ၽၢင်ႁၢင်ႈၼၼ်ႉ ယဝ်ႉၵေႃႈ တူၺ်းဢမ်ႇၸႂ်ႈၼႃႈတႆးၸွမ်းထႅင်ႈၼႆ ဢၼ်ၼႆႉ ၶႂ်ႈၽၢၵ်ႇဝႆႉပၼ် ႁႂ်ႈပီႈၼွင်ႉၵူၼ်းမိူင်းတႆးၶဝ်ဝူၼ်ႉၶႃႈ။ ဢၼ်ၼႆႉၵေႃႈ မိူဝ်ႈလဵဝ်ၼႆႉ ဢမ်ႇဝႃႈတၢင်းမိူင်းထႆး ဢမ်ႇဝႃႈတၢင်းမိူင်း ၵူႈမိူင်းမိူင်းၼႆႉၶႃႈၼေႃႈ တၢင်းမိူင်းလၢဝ်းၵေႃႈ ပိူၼ်ႈထဵတ်ႈ ပိူၼ်ႈပိၵ်ႉပႅတ်ႈသဵၼ်ႈတၢင်းၵၢၼ်ၵႃႉယႃႈ တေႃႉသူင်ႇယႃႈမဝ်းၵမ်ၸိူဝ်းၼႆႉ ႁၢဝ်ႈႁႅင်းလႄႈ ဢၼ်တႃႇတေႁဵတ်းဢွၵ်ႇမႃးႁႃငိုၼ်းလႆႈငၢႆႈထႅင်ႈ သမ်ႉပဵၼ်ထႅင်ႈတၢင်းၼိုင်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ် SSPP ႁူမ်ႈ UWSA တႃႇတေတေႃႉသူင်ႇယႃႈမဝ်းၵမ် ဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၼၼ်ႉ သူင်ႇဢွၵ်ႇယၢပ်ႇလႄႈ ၵမ်းၼႆႉ ၶိုၼ်းပဵၼ်ပႆႇလႅၵ်ႈလၢႆႈ ဝၢႆႇၶဝ်ႈမႃးဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ၵႂႃႇႁဵတ်းၸွမ်းၸုမ်းၵျႃႉၽႅၼ်ႉ။ မိူၼ်ၸိူင်ႉၼင်ႇ ၸဝ်ႈသိုၵ်းလူင် ၼႂ်းၸုမ်းဝႃႉ UWSA မၢင်ၸဝ်ႈ မၢင်ၵေႃႉၼႆၶႃႈၼေႃႈ ၼႂ်းမုၵ်ႉၸုမ်း SSPP မၢင်ၵေႃႉ လႆႈၵႂႃႇၶဝ်ႈႁူမ်ႈႁွမ်းလႄႈ ပဵၼ်ႁုၼ်ႈသုၼ်ႇၸွမ်းၸုမ်းၵျႃႉၽႅၼ်ႉ ဢၼ်ယူႇဝႆႉၼႂ်းၸႄႈဝဵင်းမိူင်းၼွင် ၵေးသီး လၢႆးၶႃႈ ပၢင်လူင် ထုင်ႉပုင်း လႄႈ ၸႄႈဝဵင်းလွၵ်ႉၸွၵ်ႇ မိူင်းၵိုင်ၼႆႉ ၵမ်ႈပႃႈၼမ် တေပဵၼ်ဝႃႉ UWSA လႄႈ SSPP။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၼွင်ၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၼွင်ၼႆႉ ဢၼ်တီႈၶဝ်ဢဝ်ၸုမ်းၵျႃႉၽႅၼ်ႉၵႂႃႇဝႆႉၼၼ်ႉ ၵွပ်ႈသင်ၼႆ မၢင်ပွၵ်ႈၼႆႉ ပေႃးဝႃႈမၢၼ်ႈၶဝ်ႈမႃးလႄႈ ၵူၼ်းမိူင်းဢမ်ႇပွင်ႇပၼ်ၶဝ်ၼႆ တေလႆႈပေႃႉတၢမ်ႇလႄႈ ပေႃႉလႃႇႁိုတ်ႉထႃႉ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီ ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉ ႁိုတ်ႉထႃႉပၼ်ၵူၼ်းမိူင်းၼႆႉ ပေႃးဢမ်ႇမီးတီႈလီၵိၼ်လီဢဝ် ဢၼ်ၼႆႉပဵၼ်ၸုမ်းၶူဝ်းၶဵဝ် SSPP ၵေႃႉဢွၼ်ႁူဝ်ထူဝ်းၼႃႈ တႃႇတေလႃႇလႄႈပႄႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၼႂ်းၸႄႈဝဵင်းမိူင်းၼွင် ၼႂ်းဢိူင်ႇမိူင်းလိုမ်း ဢၼ်ၼႆႉၶႃႈ လႆႈႁူႉတႅတ်ႈတေႃးလီယဝ်ႉၶႃႈႁိုဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၸုမ်းၵျႃႉၽႅၼ်ႉၶဝ်ၵႂႃႇယူႇၼႆႉ လႆႈတိုၵ်ႉယူႇလႆႈၶၢဝ်းတၢင်းလိူၼ်ပၢႆ ၸမ် 2 လိူၼ်ၼႆႉ သမ်ႉယူႇဝႆႉၼႂ်းၵႄႈၵၢင်တပ်ႉ SSPP သွင်ၽၢႆႇၶၢင်ႈတၢင်း ဢဝ်ႁူမ်ႇလူမ်ႈပၼ် ဢၼ်ပဵၼ်ၸၼ်ႉၼႂ်း သမ်ႉပဵၼ်ဝႃႉ ၵေႃႉယူႇႁူမ်ႈၸုမ်းၵျႃႉၽႅၼ်ႉဝႆႉ ၸုမ်း ဢၼ်ၽၢႆႇၸၼ်ႉထီႉသွင် သမ်ႉပဵၼ်ၸုမ်းၶူဝ်းၶဵဝ် SSPP ဢဝ်ႁူမ်ႇလူမ်ႈပၼ် ၸုမ်းၸၼ်ႉထီႉသၢမ် သမ်ႉပဵၼ်သိုၵ်းၵူၼ်းမိူင်း ဢၼ် SSPP ၶဝ်ႁွင်ႉဝႃႈ မူႉထၢမ်းၼၼ်ႉ ၵႂႃႇပႂ်ႉ ဢဝ်ႁူမ်ႇလူမ်ႈပၼ် ပဵၼ်သၢမ်ထၢပ်ႈၼႆ ဢၼ်ၼႆႉၵေႃႈ ႁႂ်ႈပွင်ႇလႅင်းၵၼ်သေၵမ်း။ လွင်ႈၼႆႉ ပၢႆးမၢၵ်ႈမီး ၵၢၼ်ၵႃႉယႃႈ တူၵ်းတႅမ်ႇလႄႈ တေလႆႈဝၢႆႇၼႃႈၶိုၼ်းမႃးတူၺ်း ၽၢႆႇႁႃငိုၼ်း လွင်ႈလွၵ်ႇလႅၼ် ပႅတ်ႉၵိၼ်ၼိူဝ်ဢွၼ်ႇလၢႆးၸိူဝ်းၼႆႉ ၵွပ်ႈသင် ၼႂ်းမုၵ်ႉၸုမ်းၶႄႇမေႃလႅၼ်လႄႈ ဝႃႉ UWSA မၼ်းမႃးတီႈလဵဝ်ၵၼ်။ ၵွပ်ႈပိူဝ်ႈၼၼ်လႄႈ သိုၵ်းၵူဝ်းၵၢင်ႉ MNDAA ၵေႃႈ ပဵၼ်မႃးတီႈဝႃႉ UWSA၊ ဝႃႉ UWSA ၸီႉသင်ႇ MNDAA ၵေႃႈ တိုၼ်းပဵၼ်ဢၼ်လဵဝ်ၵၼ်။ ထႅင်ႈလွင်ႈၼိုင်ႈ တၢင်းမိူင်းလႃး NDAA MNDAA လဝ်ႉၵၢႆႇ ၶဝ်ပဵၼ်ပီႈၼွင်ႉၵၼ်။ ယဝ်ႉၵေႃႈ UWSA ၼႆႉၵေႃႈ ပဵၼ်ဢူၺ်းလီ ပဵၼ်တႆးၵေႃႉၸမ်ၸႂ် ႁူမ်ႈလွင်ႈလၢႆးပၢႆးမၢၵ်ႈမီး ဢၼ်ၽိတ်းပၵ်းပိူင်မၢႆမီႈလုမ်းၵမ်ႇၽႃႇဝႆႉ လၢႆလွင်ႈလၢႆတၢင်း ဢၼ်တေပိုင်ႈဢိင်ၸႂ်ယႂ်ႇလႆႈ ၵဝ်ၶႃႈတူၺ်းႁၼ်ဝႆႉ မီးဝႆႉသၢမ်ၸုမ်းၶႃႈ ၼႂ်းမိူင်းတႆးႁဝ်းၶႃႈၼၼ်ႉ။ ၼႂ်းမိူင်းတႆးႁဝ်းၶႃႈၼႆႉ မီးဝႆႉသၢမ်ၸုမ်း ၸိူင်ႉႁိုဝ် ဢၼ်ပဵၼ်တႆးၼႆၶႃႈၼေႃႈ။ ဢၼ်ၶိုၼ်ႈၸိုဝ်ႈဝႃႈပဵၼ်တႆးၼႆႉ မီးသၢမ်ၸုမ်းၵူၺ်း။ ၵူၺ်းၵႃႈ သၢမ်ၸုမ်းၼႆႉ ဢၼ်ငဝ်ႈၶၢမ်ႇပိုၼ်ႉ ဢၼ်ထီႉၼိုင်ႈၼႆႉ တေဢမ်ႇလႆႈဝႄႈလွတ်ႈလႆႈ RCSS၊ ၸုမ်းထီႉသွင်ၵေႃႈ တေယူႇဝႆႉၼႂ်းမိူင်းတႆး၊ ၸုမ်းထီႉသၢမ်ၵေႃႈ တေယူႇဝႆႉၼႂ်းမိူင်းတႆးၼင်ႇၵဝ်ႇ။ ၵူၺ်းၵႃႈဝႃႈ ၵဝ်ၶႃႈတေဢမ်ႇလၢတ်ႈၸိုဝ်ႈမၼ်း ၵူဝ်မၼ်းၵႂႃႇတုမ်ႉတိူဝ်ႉ လွင်ႈပၢႆးဢဝ်ႁူမ်ႇလူမ်ႈလႄႈ လွင်ႈတႃႇတေၵႅတ်ႇၶႄလုၵ်ႈၼွင်ႉတပႄးၶိုၼ်း ဢၼ်ဝႃႈၼၼ်ႉ ၵဝ်ၶႃႈတေဢမ်ႇလၢတ်ႈပႃး ၸႃႉၶဝ်ၸဝ်ႈၸိူဝ်းၼႆႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ၸဝ်ႈၸိူဝ်းၼႆႉ ၽွမ်ႉတႃႇတေလုၵ်ႉၽိုၼ်ႉ ၽွမ်ႉတႃႇတေၵႅတ်ႇၶႄ ပေႃႈမႄႈပီႈၼွင်ႉၵူၼ်းမိူင်း။ ၵူၺ်းၵႃႈ ၸုမ်းမိူၵ်ႈလိူင်ႇ မိူၼ်ၸိူင်ႉၼင်ႇ SSPP ၼႆႉ ဢမ်ႇမီးတၢင်း။ သင်ဝႃႈ သိုၵ်းႁၢၼ်ဢွၼ်ႇ ၸၼ်ႉပႃႈတႂ်ႈ လႆႈထွမ်ႇၶၢဝ်ႇထွမ်ႇငၢဝ်း မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်း RCSS ႁဝ်းၶႃႈၼႆႉ ပေႃးၼႆ တေမီးၽွၼ်းလီပုၼ်ႈတႃႇၵူၼ်းမိူင်း တေမီးၽွၼ်းလီတႃႇၵေႃႉသိုၵ်းၵေႃႉႁၢၼ်ဢွၼ်ႇ ၸၼ်ႉပႃႈတႂ်ႈတႄႉတႄႉၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းလၢတ်ႈၼႄၼင်ႇၼႆၶႃႈၼႃႈ။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 23 ၼႆၶႃႈၼေႃႈ 5 လိူၼ် ပီ 2025 တီႉၺွပ်းလႆႈယႃႈမဝ်းၵမ် တီႈဝဵင်းလွႆလႅမ် ၵိုင်ႇငိုၼ်း 1,200 သႅၼ်ပၢႆ။ ပဵၼ်ၸိူင်ႉႁိုဝ်ၶႃႈလႃႇၼႆ မိူဝ်ႈၼႂ်းဝၼ်းထီႉ 25 လိူၼ် ပီ 2025 ယၢမ်းၵၢင်ၼႂ် မွၵ်ႈ 9 မူင်းၼၼ်ႉ ၸုမ်းပလိၵ်ႈၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၵူတ်ႇထတ်းႁၼ် ၵူတ်ႇထတ်းၵႃး ၼိူဝ်သဵၼ်ႈတၢင်းလွႆလႅမ် တူၼ်ႈတီးသေ တီႉၺွပ်းလႆႈ ၵႃးဢၼ်တေႃႉယႃႈမဝ်းၵမ် တီႈပွၵ်ႉ 2 ဝဵင်းလွႆလႅမ် ၸိုင်ႈတႆးပွတ်းၸၢၼ်း။ ၸဝ်ႈၼႃႈတီႈပလိၵ်ႈၶဝ် တီႉၺွပ်းလႆႈ ၸၢႆးၵျေႃႇလုၼ်ႇဢူး ဢႃႇယု 27 ပီ၊ ၼၢင်းယုမ်ႉၶမ်း ဢႃႇယု 19 ပီ သွင်ၵေႃႉၽူဝ်မေးလႄႈ ၵူၼ်းသွင်လုၵ်ႈ ဢၼ်ႁေႃႈၵႃး တူဝ်ႇယူဝ်ႇတႃႇ ၼႆၶႃႈၼႆၼေႃႈ ၼၼ်ႉမႃး တၢင်းဝဵင်းလွႆလႅမ် ၵူၺ်းဢမ်ႇၵႃး တီႉၺွပ်းပႃးလႆႈ မွင်ႇသွၼ်းထႅၵ်ႉ ဢႃႇယု 26 ပီ ၵေႃႉဢၼ်ယူႇဝဵင်းတူၼ်ႈတီးသေ တေပႂ်ႉႁပ်ႉဢဝ်ယႃႈမဝ်းၵမ်ၼၼ်ႉထႅင်ႈ ၼႆယူႇယဝ်ႉ။ ပဵၼ်ၸိူင်ႉၶႃႈ ဢၼ်ၼႆႉတႄႉ ပဵၼ်ၶၢဝ်ႇၼင်ႇၵၼ် ၶိုၼ်းၺွပ်းၵၼ်ဝႆႉၶႃႈ။ ၵူၺ်းၵႃႈ ဢၼ်ၼႆႉတႄႉ မၼ်းလႆႈဢွၵ်ႇၶၢဝ်ႇၵႂႃႇယဝ်ႉၼႆ တေလႆႈပၼ်ၶိုၼ်းၼၼ်ႉတႄႉ တေယၢပ်ႇယူႇဢိတ်းၼိုင်ႈၶႃႈၼေႃႈ။ တေယၢပ်ႇယူႇဢိတ်းၼိုင်ႈ။ ပေႃးႁဝ်းမႃးတူၺ်း ဢၼ်ၸိုဝ်ႈၵူၼ်းၸၢႆးၼႆႉၶႃႈၼေႃႈ၊ ဢၼ်ၸိုဝ်ႈၵူၼ်းၸၢႆးၼႆႉ တႆးႁဝ်းၵေႃႈ ၶႂ်ႈၵႂႃႇသႂ်ႇၸိုဝ်ႈမၢၼ်ႈ ၵမ်ႈပႃႈၼမ်ၶႃႈၼေႃႈ။ ၵူၺ်းၵႃႈဝႃႈ ၼၢင်းယုမ်ႉၶမ်း ဢၼ်ဝႃႈၼႆႉတႄႉ ၶႃႈႁဝ်းတူၺ်းတႄႉ တေပဵၼ်တႆးၵူၺ်း။ ၵမ်းၼႆႉ ၵဝ်ၶႃႈၵူဝ်ၺႃး ဢၼ်ပဵၼ်ၸၢဝ်းၶိူဝ်းပိူၼ်ႈၼၼ်ႉ မႃးလွၵ်ႇလႅၼ်ပႃး ၼၢင်းသၢဝ်တႆးႁဝ်းၶႃႈ ၸႃႉဢၼ်ဢမ်ႇပေႃးလႆႈမီးငိုၼ်းမီးတွင်းတႄႉတႄႉၼၼ်ႉသေ ၵူဝ်ၵႂႃႇႁၼ်ငိုၼ်းၶမ်းယႂ်ႇၼမ်သေ ႁဵတ်းၽိတ်းပၵ်းပိူင်လွင်ႈၸိူဝ်းၼႆႉၵေႃႈ တေပဵၼ်လႆႈၼႆ။ ဢၼ်ၼႆႉ ၶႃႈႁဝ်းပွင်ႇၸႂ် ၼိူဝ်လွင်ႈႁဵတ်းမႃးႁႃၵိၼ်ယူႇ။ ၵူၺ်းၵႃႈ ၼၢင်းယိင်းတႆးႁဝ်းၶႃႈ ၵမ်ႈပႃႈၼမ် တေႁဵတ်းတႃလမ်ႁၼ်ငိုၼ်းၽိူၵ်ႇၼႆၶႃႈၼေႃႈ၊ တႃလိူၵ်ႇႁၼ်ငိုၼ်းသႃး ၸိူဝ်းၼႆႉသေ တေႁဵတ်းႁႂ်ႈ မီးလွင်ႈလူႉသုမ်း တူဝ်ၸဝ်ႈၵဝ်ႇလႄႈ တေႁဵတ်းႁႂ်ႈ တူဝ်ၸဝ်ႈၵဝ်ႇၼၼ်ႉ တူၵ်းတၢင်းယၢပ်ႇၽိုတ်ႇၼႆ။ ဢၼ်ၼႆႉ ၽၢၵ်ႇၾၢင်ႉပၼ် ၼၢင်းယိင်းတႆးႁဝ်းၶႃႈ ၸႃႉဢၼ်ၶႂ်ႈလႆႈငိုၼ်း လႄႈ ၶႂ်ႈလႆႈမီးငိုၼ်းမီးၶမ်းႁေ ၶႂ်ႈမၢၵ်ႈမီးလီ ပဵၼ်မိူၼ်ပိူၼ်ႈၼၼ်ႉၼႆ ၼႂ်းဝၼ်းမိူဝ်ႈၼႆႉ ၽၢၵ်ႇဝႆႉ ႁႂ်ႈသတိသူၸဝ်ႈၶႃႈ။ ဢၼ်ပဵၼ်ၼၢင်းယိင်းတႆးႁဝ်း ၵမ်ႈၽွင်ႈ ၵမ်ႈပႃႈၼမ်ၼႆၶႃႈၼေႃႈ၊ ၼႂ်းဝၼ်းမိူဝ်ႈၼႆႉ ႁႃၵိၼ်ယၢပ်ႇ လွင်ႈႁဵတ်းၵၢၼ်ၵႃႉၶၢႆ ၵူႈလွင်ႈလွင်ႈ ႁႃယၢပ်ႇၽိုတ်ႇတႄႉတႄႉၼႆ။ ၵမ်းၼႆႉ ၶိုၼ်းပိၼ်ႇပၢႆႇလႅၵ်ႈလၢႆႈမႃး ဢဝ်တူဝ်ၶဝ်ႈၶၢႆၸွမ်းၸုမ်းၵျႃႉၽႅၼ်ႉၼႆႉၵေႃႈ ၼမ်ႁႅင်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ႈၵႂႃႇၶၢႆတူဝ်ပၼ်ၸုမ်းၵျႃႉၽႅၼ်ႉၸိူဝ်းၼႆႉၵေႃႈ ၵၢၼ်ႁႄႉၵင်ႈလွင်ႈယေႃးၵႃႇၸိူဝ်းၼႆႉၵေႃႈ မီးလဵၵ်ႉၵႄႇဢေႇမၢင်။ ၵူၺ်းၵႃႈ လွင်ႈႁႄႉၵင်ႈသၼ်ႇထေႇၼၼ်ႉတႄႉ လႆႈမီးသမ်းၶဵမ်ႁႄႉၵင်ႈဝႆႉပၼ်ယူႇ။ ၵူၺ်းၵႃႈဝႃႈ လွင်ႈႁႄႉၵင်ႈသၼ်ႇထေႇၼၼ်ႉ မၼ်းတေဢမ်ႇမီးယေႃးၵႃႇသေတႃႉ ၵူၺ်းၵႃႈ သင်ဝႃႈ ၸုမ်းၵျႃႉၽႅၼ်ႉ ႁိုဝ် ၸုမ်းမေႃလႅၼ်ၸိူဝ်းၼႆႉ ပဵၼ်ယေႃးၵႃႇဢဵတ်ႇသေၵေႃႉၵေႃႉ ပေႃးၼႆၸိုင် ၼၢင်းယိင်းတႆးႁဝ်းၶႃႈ တေဢဝ်ယေႃးၵႃႇၼၼ်ႉ မႃးပွႆႇၽႄႈလၢမ်းပၼ်ၵူၼ်းၸၢႆးႁဝ်းၶႃႈ ဢၼ်ပဵၼ်ၶီႈယႃႈၶီႈယုၵ်ႉဝႆႉ ၼႂ်းမိူင်းတႆးၼၼ်ႉၵေႃႈ တေပဵၼ်လႆႈၶႃႈ။ ယေႃးၵႃႇဢၼ်ၼႆႉ ပိူၼ်ႈဢဝ်မႃးပွႆႇပၼ်တႆးႁဝ်း ႁႂ်ႈတုၵ်ႉၶႁိုဝ် ဢမ်ႇၼၼ် ပိူၼ်ႈမႃးပွႆႇပၼ်တႆးႁဝ်းၶႃႈ ႁႂ်ႈတူၵ်းတၢင်းယၢပ်ႇၽိုတ်ႇၵိၼ်းၸႂ်ႁိုဝ်ၼႆ ပီႈၼွင်ႉႁဝ်းၶဝ် ၶိုၼ်းဝူၼ်ႉတူၺ်းၶႃႈ လွင်ႈၼႆႉၼႃႇ။ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႂ်ႇႁၢႆႉပၢႆသီၼႃႇၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ လွင်ႈတႄႉၼၼ်ႉ မၼ်းပၢႆႈဢမ်ႇပူၼ်ႉလႆႈၶႃႈၼႃႈ။ ဢၼ်ၼႆႉၵေႃႈ ႁဝ်းမႃးတူၺ်းထႅင်ႈ ၼႂ်းမိူင်းတႆးပွတ်းႁွင်ႇထႅင်ႈဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢၢင်ႈဢိင်မႃးတီႈ ငဝ်းလႅင်း